ဢေႃႈ တီႈၶႃႈ သၢၵ်ႈသေႇၶႃႈ တၢင်ႇၵျေးၸူးၽြႃးပဵၼ်ၸဝ်ႈၶႃႈ။ ၵေႃႈ တၢင်ႇၵျေးၸူးၽြႃးပဵၼ်ၸဝ်ႈၶႃႈ။ ၼႂ်းပီ 2023 ၶဝ်ႈမႃးၼေႃႈ ႁိုဝ်ဝႃႈ သမ်ႇမႃႇႁဝ်းၶႃႈ ပၼ်ဢဵၼ်ပၼ်ႁႅင်းမႃးၼႆႉၼေႃႈ ပေႃးဝႃႈႁဝ်းၶႃႈပဵၼ်ၵူၼ်းၼေႃႈ ႁဝ်းၶႃႈမႃးယူႇမိူင်းပိူၼ်ႈၼေႃႈ တႄႉႁဝ်းၵေႃႈလႆႈႁၼ်တၢင်းဢၼ်ၽြႃးပဵၼ်ၸဝ်ႈ မႄးႁႅၼ်းဝႆႉပုၼ်ႈတႃႇႁဝ်းၶႃႈၼေႃႈ။ လၢႆလၢႆပွၵ်ႈႁဝ်းၶႃႈ ၽြႃးပဵၼ်ၸဝ်ႈႁဵတ်းတၢင်းဢၼ်လီဢၢမ်း တၢင်းဢၼ်ယႂ်ႇမျၢတ်ႈတီႈႁဝ်းၼေႃႈ ႁဝ်းၵေႃႈယင်း မိူဝ်ႈႁဝ်းၶႃႈထူပ်းတၢင်းတုၵ်ႉၶၼေႃႈ ႁဝ်းၶႃႈၵေႃႈလိုမ်းၵႂႃႇသဵင်ႈမူတ်းၼေႃႈဝႃႈ ဢၼ်ၽြႃးပဵၼ်ၸဝ်ႈႁဵတ်းဝႆႉႁဝ်းၼႆႉ မႃးပဵၼ်ၸိူင်ႉႁိုဝ်ၼေႃႈ။ တႄႇမိူဝ်ႈႁဝ်းၶႃႈၶဝ်ႈမႃး ၽြႃးပဵၼ်ၸဝ်ႈ ႁဝ်းလႆႈႁၼ်တၢင်းဢၼ်ၵႄႇၶျွတ်ႈ တၢင်းဢၼ်ၸွႆႈထႅမ်မႃးတီႈၽြႃးပဵၼ်ၸဝ်ႈၼေႃႈ။ ၽြႃးပဵၼ်ၸဝ်ႈဢမ်ႇတွၼ်ႈပွႆႇႁဝ်းၶႃႈဢိုပ်းၼေႃႈ ၽြႃးပဵၼ်ၸဝ်ႈၵေႃႈဢမ်ႇတွၼ်ႈပွႆႇႁဝ်းၶႃႈ ယၢင်ႈၵႂႃႇႁွင်ႈၵွႆး မိူဝ်ႈႁဝ်းၶႃႈထူပ်းတၢင်းတုၵ်ႉၶ ႁိုဝ်ဝႃႈမိူဝ်ႈႁဝ်းၶႃႈထူပ်းဢၼ် ႁဝ်းၶႃႈ တၢင်းဢၼ်ႁဝ်းၶႃႈဢမ်ႇၶဝ်ႈၸႂ်ၼေႃႈ ႁဝ်းၶႃႈဢၢႆႈသင်မၼ်းၵေႃႈၼႃႇ ပဵၼ်မႃးတီႈႁဝ်းၼေႃႈ။ တႄႇမိူဝ်ႈဢၼ်မၼ်းပဵၼ်မႃးၼႃႇ ႁဝ်းၶႃႈႁူႉဝႃႈ ၽြႃးပဵၼ်ၸဝ်ႈမီးၽႅၼ်ငၢၼ်းၼေႃႈ မိူၼ်ၵႂၢမ်းတႆးဝႃႈ ၽႅၼ်ငၢၼ်း ပဵၼ်တၢင်းဢၼ်လီပုၼ်ႈႁဝ်း ဝၼ်းတႃႇမိူဝ်းၼႃႈ ဢမ်ႇပဵၼ်တၢင်းဢၼ်ႁဵတ်းႁၢႆႉတီႈႁဝ်းၼေႃႈ တႄႇပဵၼ်တၢင်းဢၼ်တီႈသွၼ်ႁဝ်း ႁႂ်ႈႁဝ်းၶႃႈလႆႈႁူႉလႆႈႁၼ်တၢင်းဢၼ်ယႂ်ႇမျၢတ်ႈၽြႃးပဵၼ်ၸဝ်ႈ ၼႂ်းဢသၢၵ်ႈတၢၼ်းႁဝ်း ဢမ်ႇဝႃႈပဵၼ်ႁိူၼ်းယေးႁဝ်း ႁိုဝ်ဝႃႈ တီႈဢၼ်ႁဝ်းၶႃႈလႆႈထူပ်းၺႃးၼေႃႈ ၵေႃႈ တၢင်းဢၼ် မိူဝ်ႈဢၼ်ႁဝ်းၶႃႈ ဢၼ်တူဝ်ၶႃႈလႆႈႁၼ်ၼေႃႈ ၼႂ်းၽၢၼ်ႇမႃးသွင် တလွတ်ႇၼႂ်းဢသၢၵ်ႈတၢၼ်းၶႃႈၼေႃႈ ဢမ်ႇတၼ်းႁၼ်ၽြႃးပဵၼ်ၸဝ်ႈ ပွႆႇပႅတ်ႈႁဝ်းၶႃႈၼေႃႈ လႆႈႁၼ်တၢင်းဢၼ်လီဢၢမ်း တၢင်းဢၼ်ၸွႆႈထႅမ်မႃးတီႈၽြႃးပဵၼ်ၸဝ်ႈၼေႃႈ။ မိူဝ်ႈဢၼ်ႁဝ်းၶႃႈပဵၼ်လုၵ်ႈၽြႃးပဵၼ်ၸဝ်ႈၼေႃႈ မိူဝ်ႈဢၼ်ႁဝ်းၶႃႈယူႇၸမ်ၽြႃးပဵၼ်ၸဝ်ႈ ႁဝ်းၶႃႈႁၼ် ထိုင်ဝႃႈႁဝ်းၶႃႈတေထူပ်းတၢင်းတုၵ်ႉၶၵေႃႈ ႁဝ်းၶႃႈယင်းလႆႈႁၼ်တၢင်းဢၼ်ယႂ်ႇမျၢတ်ႈ တီႈဢၼ်ၽြႃးပဵၼ်ၸဝ်ႈႁဵတ်းပၼ်ၼႂ်းဢသၢၵ်ႈတၢၼ်းႁဝ်းၶႃႈ။ တၢၼ်ႇၶူဝ်းမၼ်း ၽြႃးပဵၼ်ၸဝ်ႈယႂ်ႇမျၢတ်ႈတႄႉတႄႉၶႃႈၼေႃႈ ၼႂ်းဢသၢၵ်ႈတၢၼ်းႁဝ်းၶႃႈ။ ၶႃႈလႆႈႁၼ်မိူၼ်ၵူၼ်းဢိသရေးလၼေႃႈ ႁဝ်းၶႃႈၵေႃႈလႆႈႁၼ်ၼႃႇ မိူဝ်ႈဢၼ်ၽြႃးပဵၼ်ၸဝ်ႈႁဵတ်းပဵၼ်ၶဝ်ၼေႃႈ ပေႃးမႃးထိုင်ထူပ်းႁၼ်တၢင်းတုၵ်ႉၶ ၶဝ်ၵေႃႈယင်းသႅမ်ၼေႃႈ ၶဝ်ၵေႃႈလိုမ်းပႆဝႃႈ ၽြႃးပဵၼ်ၸဝ်ႈႁဵတ်းသင်ဝႆႉၶဝ်ၼေႃႈ လိုမ်းဝႃႈၽြႃးပဵၼ်ၸဝ်ႈမီးၵျေးၸူးၵႃႈႁိုဝ်ၼႂ်းဢသၢၵ်ႈတၢၼ်းႁဝ်းၼေႃႈ။ မၢင်ၽဝ်ႇမၢင်ပွၵ်ႈ ႁဝ်းၶႃႈပဵၼ်ၵူၼ်းၶႃႈၼေႃႈ ႁဝ်းၶႃႈၵေႃႈလိုမ်းၵႂႃႇဝႃႈ တၢင်းဢၼ်ၽြႃးပဵၼ်ၸဝ်ႈႁဵတ်း လွင်ႈဢၼ်ယႂ်ႇယႂ်ႇ ၽြႃးပဵၼ်ၸဝ်ႈၵေႃႈႁဵတ်းဝႆႉႁဝ်းမႃးယဝ်ႉၼေႃႈ။ တႄႇမိူဝ်ႈႁဝ်းၶႃႈမႃးထူပ်းထႅင်ႈ ႁဝ်းၶႃႈၵေႃႈလိုမ်းၵႂႃႇထႅင်ႈၼေႃႈဝႃႈ ႁဵတ်းသင်ၵႃႈၼႃႇ ပဵၼ်ၸိူင်ႉၼႆ ၽြႃးပဵၼ်ၸဝ်ႈ ႁဝ်းၵေႃႈမီးတၢင်းဢၼ်ၶႂ်ႈပွင်ႁၢင်ႈတီႈၽြႃးပဵၼ်ၸဝ်ႈၼေႃႈ။ တႄႇမိူဝ်ႈ ပေႃးဝႃႈပဵၼ်သင်သေတႃႉၵေႃႈ မိူဝ်ႈႁဝ်းၶႃႈပွၵ်ႈမႃးႁႃၽြႃးပဵၼ်ၸဝ်ႈ ယွၼ်းတီႈၽြႃးပဵၼ်ၸဝ်ႈ ႁဝ်းၶႃႈလႆႈႁၼ်တၢင်းဢၼ်ယႂ်ႇမျၢတ်ႈ လႄႈတၢင်းဢၼ်ၸွႆႈထႅမ်မႃးတီႈၽြႃးပဵၼ်ၸဝ်ႈ မိူၼ်သမ်ႉဝႃႈႁဝ်းၶႃႈဝႃႈၶႃႈၼေႃႈ။ ၵေႃႈၶႂ်ႈတၢင်ႇၵျေးၸူးၽြႃးပဵၼ်ၸဝ်ႈ ၼႂ်းဢသၢၵ်ႈတၢၼ်းၶႃႈ။ ၽြႃးပဵၼ်ၸဝ်ႈဢမ်ႇတွၼ်ႈပွႆႇႁႂ်ႈ ဢမ်ႇတွၼ်ႈပွႆႇႁႂ်ႈလႆႈလူႉသုမ်းၵႂႃႇ ဢမ်ႇတွၼ်ႈပွႆႇႁႂ်ႈႁဝ်းၶႃႈလႆႈယူႇႁွင်ႈၵွႆး မိူဝ်ႈႁဝ်းၶႃႈထူပ်းတၢင်းတုၵ်ႉၶ တၢင်းဢၼ်ၶၼ်ၸႂ် ၶူမ်ၸႂ်သင် ၸဵမ်ဝႃႈၼေႃႈ။ ၽြႃးပဵၼ်ၸဝ်ႈပဵၼ်ၵေႃႉဢၼ်ၼႄသဵၼ်ႈတၢင်းလႄႈပၼ်ၶႃႈၼေႃႈ။ ၶႂ်ႈတၢင်ႇၵျေးၸူးၽြႃးပဵၼ်ၸဝ်ႈၶႃႈ။ တၢင်ႇၵျေးၸူးယႂ်ႇၼႃႇၶႃႈ။ ဢေႃႈၶႃႈ တၢင်ႇၵျေးၸူးယူႇၶႃႈ။ ၼွင်ႉၵပ်းသိုပ်ႇၸိုဝ်ႈၼွင်ႉဢိတ်းၶႃႈၼေႃႈ ပဵၼ်လႆႈပီႈၼွင်ႉ။ ဢေႃႈ ၸိုဝ်ႈၶိုဝ်း ၼၢင်းသႅင်ဝႅၼ်ႇၶႃႈ ပဵၼ်ပီႈၼၢင်းသြႃႇၸႂ်ပေႃႈၶမ်းၶႃႈ ပဵၼ်လုၵ်ႈပီႈမႃႇထႃႇၶႃႈ။